မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ႁူင်းပွႆႇသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2019 လၵ်းၼီႈပီတႆး တူၵ်းမႅၼ်ႈယူႇ 2113 ၼီႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈ ၵႂႃႇလႆႈႁၢင်ႈႁႅၼ်းၶၢဝ်ႇမႃး မီးဝႆႉၼင်ႇၼႆ။ ဢိင်ၼိူဝ် ၾိင်ႈႁိၵ်ႈႁွႆးၸၢဝ်းတႆး ၼႂ်းပိုၼ်ႉတီႈ တီႈဝၢၼ်ႈမႂ်ႇမွၵ်ႇၸၢမ်သေ ဢွၼ်ၸတ်းႁဵတ်းမႃး ပၢင်ပွႆးယုၵ်ႉယွင်ႈ ၸဝ်ႈၶူးမေႃလိၵ်ႈတႆး ပဵၼ်ပွၵ်ႈၵမ်း 43။ ပွႆးယုၵ်ႉယွင်ႈ ၸဝ်ႈၶူးမေႃလိၵ်ႈတႆး ပွၵ်ႈၽူၼ် 43 တီႈဝၢၼ်ႈမႂ်ႇမွၵ်ႇၸၢမ် တႄႇဝၼ်းထီႉ 17 တေႃႇထိုင်ဝၼ်းထီႉ 19 လိူၼ်ၾႅပ်ႇဝႃႇရီႇ ပီ 2019 ယူႇတီႈ ၵေႃႇၵမ်ၵၢၼ် ပွင်ပဵၼ်ပၢင်ပွႆးယုၵ်ႉယွင်ႈ ၸဝ်ႈၶူးမေႃလိၵ်ႈတႆး ဢွၼ်ႁူဝ်သေ ၸတ်းႁဵတ်းပၢင်ပွႆး တီႈဝတ်ႉမွၵ်ႇၸၢမ် ဢိူင်ႇတႃႈတွၼ်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး မီးပီႈၼွင်ႉတႆး တီႈၸမ်တီႈၵႆ ၶဝ်ႈႁူမ်ႈပၼ်ႁႅင်း တင်းၼမ်လၢႆ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈ ၸၢႆးသႅင်ယႃႉ ႁူဝ်ပဝ်ႈၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ၸႄႈဝဵင်းၵဵင်းမႂ်ႇ ၽူႈပွင်ၵၢၼ် ပၢင်ပွႆးယုၵ်ႉယွင်ႈ ၸဝ်ႈၶူးမေႃလိၵ်ႈတႆး တီႈဝၢၼ်ႈမႂ်ႇမွၵ်ႇၸၢမ်ၵေႃႈၸႂ်ႈ လၢတ်ႈၼႄတီႈၸုမ်းၶၢဝ်ႇ ၽူႈတွႆႇႁွၵ်ႈဝႃႈ ပၢင်ယုၵ်ႉယွင်ႈ ၸဝ်ႈၶူးမေႃလိၵ်ႈတႆး တီႈဝၢၼ်ႈမႂ်ႇမွၵ်ႇၸၢမ်ၼႆႉ ဢွၼ်တၢင်းၼၼ်ႉ တေဢၢၼ်းၸတ်းႁဵတ်း ၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇၼၼ်ၵေႃႈ ဝၼ်းၶိူဝ်းတႆး မိူဝ်ႈပူၼ်ႉမႃး 40 ပီပၢႆၼၼ်ႉ သမ်ႉမႅၼ်ႈဝၼ်းလိူၼ်သၢမ်မူၼ်းလႄႈ ၵူၺ်းၵႃႈ ယူႇတီႈမုၼ်ယႂ်ႇ ၶုၼ်ႁေႃၶမ်းထႆး တူၼ်ထီႉၵဝ်ႈၵေႃႈ မႃးသူႇၸႂ်သေ မႃးပၵ်းပၼ် တီႈယူႇတၼ်းသဝ်း တီႈႁဵတ်းႁႃၵိၼ် တွၼ်ႈတႃႇပီႈၼွင်ႉတႆး။ ယွၼ်ႉၼၼ်ၼႆ မၼ်းတေမႃးၸၢင်ႈတုမ်ႉတိူဝ်ႉ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ မိူဝ်ႈၽွင်းၼၼ်ႉ ပဵၼ်ပၢၼ်ၼေႇဝိၼ်း ၼႆၶႃႈၼေႃႈ။ ၵမ်းၼၼ်ႉၼႆ ယူႇတီႈ ၸဝ်ႈၼႃႈတီႈၽၢႆႇထႆးၶဝ်ၵေႃႈဝႃႈ မၼ်းဢမ်ႇပေႃးသင်ႇထုၵ်ႇ ၼႆသေလႄႈ ႁႂ်ႈပဵၼ်တၢင်ႇလွင်ႈဢမ်ႇလီႁႃႉၼႆ ႁဵတ်းၼၼ်သေလႄႈ ၸင်ႇဢဝ်ဝၼ်းလိူၼ်သၢမ်မူၼ်းၼၼ်ႉ ႁႂ်ႈမၼ်းပဵၼ်တၢင်းသၢႆၸႂ် ၸိူဝ်ႉၶိူဝ်းၾိင်ႈငႄႈလိၵ်ႈလၢႆးႁဝ်းၶႃႈ ၼႆသေ ဢဝ်ပဵၼ်မႃး ဝၼ်းယုၵ်ႉယွင်ႈၸဝ်ႈၶူးမေႃ ဝႃႈၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ႁူမ်ႈဝႃႈ ဢမ်ႇမႅၼ်ႈၵၼ်တင်းမိူင်းတႆး ဢၼ်ၸတ်းႁဵတ်းမႃး ၼႂ်းလိူၼ် 12 မႂ်ႇ 1 ၶမ်ႈ ၼႆသေတႃႉၵေႃႈ ႁူႉဝႃႈ တီႈၼႆႈသမ်ႉ ပဵၼ်တီႈတႆးႁဝ်းၶႃႈ မႃးၵေႃႇတင်ႈ ပၵ်းလၵ်းပၵ်းထၢၼ် ယဝ်ႉၵေႃႈ မီးမုၼ်ယႂ်ႇၶုၼ်ႁေႃၶမ်း မႃးသူႇၸႂ် မႅၼ်ႈၼႂ်းဝၼ်းလိူၼ်သၢမ်မူၼ်းၵေႃႈၸႂ်ႈ ၼႆသေလႄႈ ၸင်ႇဢဝ်ဝၼ်းလိူၼ်သၢမ်မူၼ်းၼႆႉ ႁဵတ်းပဵၼ်မႃး ဝၼ်းယုၵ်ႉယွင်ႈၸဝ်ႈၶူးမေႃမႃးၵူႈပီ ဝႃႈၼင်ႇၼႆ။ ပၢင်ပွႆးယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆး ပွၵ်ႈထူၼ်ႈ 43 ၼႆႉ ၸတ်းႁဵတ်းပႃး ပၢင်ဢုပ်ႇၶႆႇပၼ် ပိုၼ်ႉႁူႉပၢႆးႁၼ် ၼႂ်းႁူဝ်ၶေႃႈဢၼ်ဝႃႈ ၵၢၼ်သွၼ်ႁဵၼ်းသင်ႇၶၸဝ်ႈ မႅၵ်ႇပႅင်းပႂ်ႉပႃး ၾိင်ႈငႄႈလိၵ်ႈလၢႆး လႆႈၸိူင်ႉႁိုဝ်။ ၼွၵ်ႈလိူဝ်သေၼၼ်ႉ မီးၽူႈၵတ်ႉၶႅၼ်ႇလိၵ်ႈလၢႆး လၢႆလၢႆၸဝ်ႈ ၶဝ်ႈႁူမ်ႈ ပၼ်တၢင်းၶႆႈၸႂ် ပၼ်တၢင်းႁူႉၵႂႃႇ ၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2019 ယၢမ်းဝၢႆးဝၼ်း 1 မူင်း ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈ ၸၢႆးသႅင်ယႃႉ လၢတ်ႈထႅင်ႈဝႃႈ ပီၼႆႉ ယူႇတီႈလုၵ်ႈႁဵၼ်း ဝၢၼ်ႈမႂ်ႇမွၵ်ႇၸၢမ်ၵေႃႈ တုၵ်းယွၼ်းမႃး ၶႂ်ႈႁဵၼ်းႁူႉလိၵ်ႈတႆး ၼႆၶႃႈ။ ၼွၵ်ႈလိူဝ်သေၼၼ်ႉ မိူဝ်ႈပူၼ်ႉမႃး ပီ 2522 ၼၼ်ႉ ယူႇတီႈမုၼ်ယႂ်ႇၶုၼ်ႁေႃၶမ်း မႃးမွၵ်ႇလၢတ်ႈဝႆႉဝႃႈ ႁဝ်းၶႃႈပဵၼ်ထႆးၼွႆႉ သူၸဝ်ႈပဵၼ်ထႆးယႂ်ႇ ႁဝ်းပဵၼ်ပီႈၼွင်ႉၵၼ် ႁဝ်းလူဝ်ႇလႆႈႁၵ်ႉသႃ ၾိင်ႈငႄႈႁိၵ်ႈႁွႆးႁဝ်းၶႃႈလႄႈ ၽႃႇသႃႇၵႂၢမ်းလၢတ်ႈ ႁႂ်ႈယိုၼ်းယၢဝ်းမၼ်ႈၵိုမ်းၵႂႃႇ။ ယွၼ်ႉၼၼ်ႁေလႄႈ ပီႈၼွင်ႉတီႈဝၢၼ်ႈမႂ်ႇမွၵ်ႇၸၢမ်ႁဝ်းၶႃႈ ၸင်ႇႁူမ်ႈၵၼ်သၢင်ႈႁေႃၸဝ်ႈၶူးမေႃဝႆႉ။ လိူဝ်ၼၼ်ႉ မုၼ်ယႂ်ႇၶုၼ်ႁေႃၶမ်း လႆႈမႃးသၢင်ႈပၼ်ႁူင်းႁဵၼ်းထႅင်ႈလူးၵွၼ်ႇ ဝႃႈၼင်ႇၼႆ။ ၼႂ်းဝၼ်းထီႉ 18 လိူၼ်ၾႅပ်ႇဝႃႇရီႇ ပီ 2019 ယၢမ်းၵၢင်ၶမ်ႈသမ်ႉ ယူႇတီႈႁူဝ်ပဝ်ႈပွင်ပဵၼ်ပၢင်ပွႆးယုၵ်ႉယွင်ႈ ၸဝ်ႈၶူးမေႃလိၵ်ႈတႆး ၵၢဝ်ႇလၢတ်ႈၼႄလၢႆးငၢၼ်းသေ ယူႇတီႈၽူႈၵွၼ်းၸႄႈဝဵင်းမႄႈဢၢႆး မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ပွႆးၵႂႃႇ ဝႃႈၼႆ။ ပွႆးယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆး ပွၵ်ႈထူၼ်ႈ 43 ၼႆႉ ၸတ်းႁဵတ်းပႃးၼၢင်းသၢဝ်လဝ်း ဢမ်ႇၼၼ်ၵေႃႈၼၢင်းငၢမ်း ဢမ်ႇၼၼ်ၵေႃႈဢၼ်သႂ်ႇၸိုဝ်ႈဝႃႈ လုၵ်ႈယိင်းသၢဝ်ၼၢင်းၶမ်းၵူႈ ၼႆႁေလႄႈ ၸတ်းႁဵတ်းပႃးထႅင်ႈပၢင်ၶေႉၶႅင်ႇ လဵင်ႈႁႅင်း ၸဵမ်ၸိူဝ်းၼႆႉပႃးထႅင်ႈလူးၵွၼ်ႇ ဝႃႈၼင်ႇၼႆ။ ၼႂ်းပွႆးယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆး တီႈဝၢၼ်ႈမႂ်ႇမွၵ်ႇၸၢမ် ပီၼႆႉ မီးလုၵ်ႈႁဵၼ်းၸၼ်ႉၸွမ်ၵဵင်းတုင် ၸုမ်းမွၵ်ႇၵွၼ်ႇၼုမ်ႇၵဵင်းတုင် ပီႈၼွင်ႉတႆး ၵဵင်းမႂ်ႇ ၵုင်းထဵပ်ႈ မႄႈသွတ်ႇ မႄႈႁွင်ႈသွၼ် မိူင်းၾၢင် မႄႈဢၢႆး ၸႆးပရႃးၵၢၼ်း ၼႆ ဢိၵ်ႇထႅင်ႈလၢႆလၢႆတီႈ မႃးၶဝ်ႈႁူမ်ႈၵမ်ႉထႅမ်တင်းၼမ်လၢႆ ဝႃႈၼင်ႇၼႆ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဝၼ်းမိူဝ်ႈၼႆႉၶႃႈ ၶၼ်လႅၵ်ႈငိုၼ်း ငိုၼ်းတေႃႇလႃႇ 1 တေႃႇလႃႇ လႆႈတူၵ်းငိုၼ်းမၢၼ်ႈယူႇ 1524 ပျႃး ၸုတ်ႇ 55 ၼႆၶႃႈ။ ငိုၼ်းၶႄႇသမ်ႉ 1 ယႅၼ်ႇ လႆႈတူၵ်းငိုၼ်းမၢၼ်ႈယူႇ 229 ပျႃး ၸုတ်ႇ 54 ၼႆၶႃႈဢေႃႈ။ ငိုၼ်းထႆးသမ်ႉ 1 ဝၢတ်ႇ လႆႈတူၵ်းငိုၼ်းမၢၼ်ႈယူႇ 49 ပျႃး ၸုတ်ႇ 43 ၼႆ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဝႃႈၼင်ႇၼႆ။